မႂ်ႇသုင်ၶႃႈ။ ၼႆႉ ပႃးမႃးတူၺ်း ႁဵတ်းထူဝ်ႇၼဝ်ႈၼႆႉ။ ၼႆႉ ၸၢင်ႈၼႆႉ။ ႁဵတ်းၼႄဝႆႉၼေႃႈ ႁဵတ်းမႃးၼႄၼႆႉၼေႃႈ။ ၵုပ်ႉလႆႈၼႆႉ ထၢႆႇထွတ်ႈသူတ်းဝႆႉဢၼ်ၼႆႉ။ ႁဵတ်းသင်ၶႃႈဝႃႈ။ ႁဵတ်းထူဝ်ႇၼဝ်ႈ မၼ်းၽိတ်း။ မၼ်းၼႆႉ မွၵ်ႈမိုဝ်းၼႆႉ ယူႇၵၢင်လီဢႃႈ။ ၼႆႉ မၼ်းၸင်ႇမီးၵူၼ်းတူၺ်းၼႆႉ လွင်ႈဢုပ်ႇလွင်ႈၼႆႉ ႁဵတ်း ထၢႆႇထွတ်ႈသူတ်းဝႆႉၼႃႇ။ ဢူၺ်း ၶိုၼ်ႈပုပ်ႉလႃႈ။ ၵၼ်ၼႃႇ။ ဢိူဝ်ႈ ၼၼ်ႉၼႆႉ သၢမ်ၵေႃႉၼႃႇ။ ၶဝ်ၵေႃႈႁဵတ်းၼႆႉ ပဵၼ်ၼွင်ႉပီႈဢုပ်ႇ မႃးယင်းဢုပ်ႇၶိူဝ်း ဢုပ်ႇၵၼ်လႄႈ ဢိူဝ်ႈ။ မၼ်းပိူဝ်ႈဢိတ်းၼေႃႈ။ ၸၢင်ႈၼႃႇ ၸၢင်ႈၶႅမ်ႉၼႃႇ။ မႃး ၼႆႉၼႃႇ။ ဢူဝ်ႈ ၶႅမ်ႉမႃး ဢဝ်ၶႅမ်ႉမႃး မႃး ယႂ်ႇ မႃး ၵေႃႈဝႃႈ ပဵၼ် မၼ်းပဵၼ်ဝႆႉၼေႃႈ။ ဝၢၼ်ၼႃႇၼႆႉ ထူဝ်ႇၼဝ်ႈၼႆႉ။ ဢဝ်မႃးၵႃႈၼႆႉ ဝၢၼ်ၼႃႇ၊ ဢဝ်မႃးၵႃႈပိူဝ်ႈၼႆႉ ဝၢၼ်ၼႃႇ။ ပိူဝ်ႈၵၼ်ဝၢၼ် ဢၼ်သီၼႆႉ ၸႃႉၸႃႉ ဢဝ်ၼၼ်ႉၼၼ်ႉၼၼ်ႉ။ မႃးဢိတ်းလႄႈၼႃႇ။ မႃးဢိတ်းလႄႈ မၼ်းၼႃႇမၼ်းၼႃႇၵၼ်ၼႃႇ ဢဝ်ဝၢင်းလွင်ႈၼႃႇ။ ၼမ်ႉၽိတ်ႉၶႃႈ ၵပ်းၶဝ်ႈဢုၼ်ႇ ၸီႇ ၵပ်းၶဝ်ႈဢုၼ်ႇဢုၼ်ႇ ပေႃးဢမ်ႇမၵ်ႉၵေႃႈႁဵင်ႈ။ ဢုၼ်ႇၵူၼ်းၵိၼ်ၵေႃႈႁဵင်ႈ။ မၢင်ၵေႃႉၵေႃႈဝၢၼ်ဝၢၼ် မၢင်ၵေႃႉၵေႃႈလီယၢင်ႈ။ ထူဝ်ႇၼဝ်ႈတႆးၼႆႉၼႃႇ ၶဝ်မၵ်ႉ ၶွင်ၵိၼ်ၵူၼ်းတႆး။ ၽၵ်းငဝ်ႈမိုဝ်းမၢင်ယူႇ။ ၽၵ်းငဝ်ႈမိုဝ်း။ ၽၵ်းငဝ်ႈမိုဝ်းၶဝ်ဝႃႈၼႆ။ ဢူဝ်ႈ ပေႃးဢမ်ႇမၵ်ႉလႄႈ ၶၼ်ၸႂ်။ မႅၼ်ႈၼႃႇ။ ၵႅင်ႇၵႃႈတူၺ်းၼင်ၵူႈဝၼ်းၼႆႉ ဢၼ်ၼၢင်းဢဵင်ၶဝ် မီးႁူင်းငၢၼ်းပႃႇရႃႇ ၼၢႆးဢၼ်ၶဝ် ၽြႃးဢဵင်ၼႆႉ မႄႈၶဝ်ၼၼ်ႉၼႃႇ မီးယၢင်ႇ မႅၼ်ႈပႃႇရႃႇ ၼၢင်းဢဵင်ဢႃႈ မီး။ ၼၢင်းဢဵင်ႁဵတ်းႁူင်းငၢၼ်းပႃႇရႃႇ မႄႈဢဵင်ၵပ်းပႃး တူၺ်းၶႃႈ တူၺ်းၵူႈဝၼ်းၼႃႇၶႃႈ။ ၼၢင်းဢဵင်။ ဢိူဝ်ႈ တူၺ်း တူၺ်း။ ၸိုဝ်ႈဢီႈသင်ၶႃႈ လူတ်ႉ လူတ်ႉ မႃးပႂ်ႉႁႂ်ႈလၢႆလူင် ဢႃႈ လူဝ်ႇႁႃၸၢင်ႈၼၼ်ႉၼႃႇ။ ယႃႇပေၶႅင်ၼႃႇလူး ၵမ်းၼႃႈ ၸိုဝ်ႈယၢင်ႇၼၼ်ႉ ၵဝ်ႈၵွင်တူမႄႈၼႃႇ ၼွင်ႉၼၼ်ႉၶႅမ်ႉၼႃႇ လႄႈ ၶႅမ်ႉ တွင်းၵၼ်ၼႃႇၼေႃႈ လိုဝ်ႈၵၼ်ၼႃႇ။ ဢဝ်လွၵ်းၵၼ်ၼၼ်ႉလီၵႂႃႇ။ ၶိင် ပေႃးဢွၼ်ႇမၼ်း ပႆတမ်ၶူၵ်ႉလိၼ် ၶူၵ်ႉလိၼ်။ ဢိူဝ်ႈ ၸဝ်ႈသင်ၵေႃႈမီးၼႃႇ ၵေႃႉတမ်ၸိူင်ႉၼၼ် ၵေႃႉတမ် ၵီႈယၢင်ႇၼႂ်းၶူၵ်ႉလိၼ်ပႂ်ႉၼႆတႄႉ ၼႆႉ လႆႈႁဵတ်းၼႃႇ ၵႃႈ ၸွႆႈ ယၢင်ႇပၼ်ၼႆႉ လႆႈတမ် မႃးတမ် ၽိူဝ်ႇၶႃႈယဝ်ႉ မႃးတမ်ၶူၵ်ႉလူင်။ ပေႃးၸဝ်ႈ ပေႃးၵူၼ်းႁဵတ်းသုၼ်ၼေႃႈ ၶၢႆတူၺ်းႁႃႉၼႃႇ ႁူႉလႆႈယဝ်ႉၼႃႇ။ ထိုင်ဢႃႈ ထိုင်ဢၼ် ဢမ်ႇႁဵတ်းၼမ်ဢိတ်းၼႆႉၼေႃႈ။ မၼ်းၵေႃႈၸဵဝ်းၼၼ်ႉၼႃႇ ၸဵဝ်းယဝ်ႉ။ မၼ်းပဵၼ်ႁဵတ်းသုၼ်ၼေႃႈ ဢလူဝ်း ဝႆႉ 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 မၼ်းႁဵတ်းသုၼ်ၼေႃႈ ၶႃႈ။ မၼ်းယင်းၼႆႉၼၼ်ႉၼႃႇ ႁဝ်းၵေႃႈၼႆႉ ၸီႇလမ်ယႂ်ႇယႂ်ႇ ဝၼ်းၼၼ်ႉမႃး ဢွၵ်ႇထီႇဝီႇ ၵေႃႈၼႃႇ လိူၵ်ႈ ၵေႃႉလႂ်ဝႆး ၵေႃႉလႂ်ၶႅမ်ႉ ၵေႃႉလႂ်ၼၼ်ႉၼႃႇ ၵေႃႈၼႃႇ လိူၵ်ႈဢၼ်ၼၼ်ႉမႃးထၢႆႇၼႄႁဝ်း ဢဝ်ၸႂ်ဢဝ်ၵူႈၵေႃႉ ဢဝ်ၵႄႈ ၵႄႈၵႂႃႇၵေႃႈ ၽိတ်း ဢူဝ်ႈ မူၼ်ႈဢိတ်း မႄႈသႂ်ႇၼႃႇ။ တႄႉတႄႉလႄႈ ၵႂႃႇလူင်းမၼ်းဝႆးၼေႃႈ၊ မၼ်းၼေႃႈ ၶွၼ်ႇၼႃႇၼေႃႈ၊ ၼမ်ႉၸၵ်းၼၼ်ႉဢွၵ်ႇၼႃႇ။ လိုမ်းၵေႃႈ မၼ်းပဵၼ်ၵၼ်ၼႆႉ မၼ်းဢွၵ်ႇမႃးငၢႆႈလႄႈ မၼ်းၵိၼ်ပႆလႄႈ မၼ်းၸႃႉ ယိပ်းလႄႈ။ ဢဝ်ၵႃဝႆႉၶႃႈ။ ဢေႃႈ မၼ်းၵေႃႈၸႂ်ႈဝႆႉ လႃႇမႆႉဝႃႈ ပႆၸၼ်ႉၵိၼ်ၶဝ်ႈ။ ဢဝ်ၽၵ်းမႃး ဢဝ်ဢွၵ်ႇမႃး ဢဝ်မီးဝႆႉယႂ်ႇ။ ၽၵ်းၼႃႇ ၽတ်းဢၼ်ၼၼ်ႉၼႃႇလႃႇ။ ၼႃႇၶႃႈ။ ဝႃႈၼၼ်ႉ ဢၼ်ၼၼ်ႉ မၼ်းၵေႃႈၽတ်း ၼႃႇ ၽၵ်းၶၼႃႇ ၼႃႇမုၼ်းပၼ် ၵေႃႈၽတ်း ၼႆႉၶႃႈ ၼမ်ႉမဵတ်ႉ ၼမ်ႉမဵတ်ႉၶူဝ်ႈ ၼင်ႇတုင်ႇၼႆႉ ၶွင်ၼႆႉ။ ယႂ်ႇဢိတ်းလႄႈ ၼွၼ်းယဝ်ႉၼႃႇ။ ဢၢႆႈၸၢႆးႁၢင်ႈ ဢၢႆႈႁႂ်ႈၶႅပ်းမၼ်းလီ မႃးႁႂ်ႈၼႆႉ ၼမ် ႁၢတ်ႇဢဝ်ဝႆႉ မႅင်ႇၵိၼ်ၶဝ်ႈ ၵိၼ်ၼႄၶဝ်ႈယဝ်ႉ မၼ်းၸႃႉ ၵူၼ်းမၢၵ်ႈမၢၵ်ႈ ၶဝ်ၵေႃႈၵိၼ်ၼၼ်ႉ ဢူဝ်ႈ ဝႃႈၵူၼ်းမၢၵ်ႈၶႂ်ႈၵိၼ်ယၢင်ႇၼႆ ပေႃးႁၼ်ၼၼ်ႉ ဝႃႈၼၼ် ယႂ်ႇဝႃႈ မၼ်းၵေႃႈပၢႆႈ မၼ်းဝိၵ်ႈမၼ်းပၢႆႈၼႃႇ။ မၢၵ်ႈၼႃႇ။ ဢဝ်ယူႇဝၢင်းဢဝ်ၼႆႉ ပဵၼ်ဢၼ်ၼၼ်ႉ တေသႂ်ႇၼမ်ႉဝႆႉ ပေႃးဝၢင်းမိူဝ်ႈၼၼ်ႉၵေႃႈလႆႈ။ မၼ်းသႂ်ႇၼမ်ႉၼႃႇ မၼ်းသႂ်ႇ တၵ်းထၢႆႇၵွင်ႈၼႃႇ။ တၵ်းထၢႆႇၵွင်ႈဢႃႇ တၵ်းထၢႆႇၵူၼ်းတူၺ်းၼႃႇ။ ႁဝ်းႁူႉၼႃႇ ၵႂႃႇတူၺ်း ႁဝ်းတူၺ်း ၼႆႉဝႃႈ ၵိၼ်ၼႄၵူၼ်းၼႆၼႆႉဝႃႈၼႆ။ မႃးတူၺ်းလႄႈ ပဵၼ် မီးၵီႈယၢင်ႇၼႆႉ ပၢႆႈၵႂႃႇ။ မၼ်းၵေႃႈဢမ်ႇလီၼႃႇ မၼ်းဢိတ်းၼႃႇ မၼ်းၶႅင်ၼႃႇ ဢိတ်းၼႃႇ။ မၼ်းမီးၶဵင်ႇပတႃႇ မၼ်းၶႅင်ၶႅင် မၼ်းတိုဝ်ႉတိုဝ်ႉၼႃႇ။ မႃးၸပ်းၵွင်ႈ။ ၵႂႃႇတူၺ်း တူၺ်းယမ်ၸမ်ၼႆႉ။ ဢေႃႈ လႅတ်ႇႁႅင်းၼႆႉၼေႃႈ။ သုၼ်ႇၼေႃႈ ႁႃႉ ပေႃးႁႂ်ႈ ႁဵတ်းထုၼ်ႇၼေႃႈ ပီႈၶႃႈ။ မၼ်းထၢမ်ဝႃႈၼႃႇ ဝႃႈၼၼ်ၼႃႇ။ မၼ်းထၢမ်ဢႃႈ မွၵ်ႇၵွႆးဢႃႈ။ မွၵ်ႇၵွႆးဢႃႈ။ မၼ်းထၢမ်ဝႃႈ လဵဝ်မီးၵူၼ်းထၢမ်ဝႃႈႁႅင်းၼႆၶႃႈ။ ဢၼ်ၼႆႉပၼ်ၶိုၼ်းၵၼ်။ လွင်ႈၶႅပ်း။ ဢေႃႈ တေယႂ်ႇလႄႈ။ ႁႃး။ ယႂ်ႇဢိတ်းၼၼ်ႉ ဢဝ်ဢိတ်းၼၼ်ႉ။ ဢဝ်ဝၢင်းၼၼ်ႉယဝ်ႉ။ ၽႅင်ယဝ်ႉဝႆႉဢေႃႈ။ ၼၼ်ႉယူႇ ပေႃးဢမ်ႇပႆႇႁဵတ်းဢဝ် ဢူၺ်း ၸွင်ႇ ၸွင်ႇၸပ်းၼႃႇၵေႃႈ။ ၸွင်ႇၶႃႈ ဢူၺ်း ၶႃႈပေႉဝႆႉၵွၼ်ႇၼႃႇ တၵ်းႁႂ်ႈသႅင်ႁွင်ႉ ၶႃႈ ဢူၺ်း ဢၼ်ၼႆႉမႃးၵႆႈၼႆႉ။ ဢဝ်ၸွႆႈယႃႉလႄႈၶႃႈ တူမ်ႈပိုတ်ႇလႆႈလႄႈၼႆႉ။ ၽိုၼ်ႉဢိင်ၵေႃႈၼႆႉမႄႈ။ ၽိုၼ်ႉဢဝ် ၵမ်ႈၽွင်ႈႁႅင်း ဢဝ်တွင်းဢွၵ်ႇ။ ဝၼ်းလဵဝ်ႁႅင်းဢႃႈ။ ဝၼ်းလဵဝ် ႁဵတ်းလႃႈၼႃႇ ပေႃးႁဵတ်းၸဝ်ႈတႄႉၶႃႈၼႃႇ ပိူၼ်ႈလွၵ်ႇတွင်းဢဝ်ၼႆႉ ပႆႇလႆႈတွင်း ၵႆႉ ပႆႇတၼ်းၸဵင်ၵူၼ်းႁဝ်းလူးၼေႃႈ ၼႃႇၸဵင်ဢႃႈ။ ႁႂ်ႈႁဵတ်းမၼ်းၼႆႉ ပိူင် တွင်းမၼ်းၼၵ်းၼေႃႈ။ ထုၼ်ႇဢဝ် ပိတ်ႉၶႃႈ ၵႃႈၼႆႉၶႃႈၼေႃႈ တူၺ်းမႃးယၢဝ်းၼႃႇ။ ၸီႇၵိၼ်ၼႆႉ သုတ်းယွတ်ႈ။